မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 ၼႆၶႃႈၼေႃႈ။ ၼႂ်းဝၼ်းထီႉ 15 3 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ လွင်ႈဢၼ်တီႈ ၽၢႆႇၶဝ် လႄႈ ၽၢႆႇၽူႈၶၢၼ်ပၢၵ်ႇ တပ်ႉသိုၵ်း SSPP ၶဝ်ၼႆၶႃႈၼေႃႈ။ ၸိုင်ဝႃႈ ၵူၼ်းယွင်ႇယႃႈတႄႉၶႃႈၼႃႇ။ ၵူၼ်းယွင်ႇယႃႈၼႆႉ ပေႃးမိူဝ်ႈမၼ်းဢမ်ႇယွင်ႇ လၢတ်ႈပဵၼ်မိူၼ်ၵူၼ်း၊ ပေႃးဝႃႈမိူဝ်ႈမၼ်းယွင်ႇယႃႈၼႆ လၢတ်ႈၵႂႃႇ ၵႃႈဝႃႈၵႃႈပဵၼ်ၼႆၶႃႈၼေႃႈ။ ဢၼ်ဝႃႈ ၵူၼ်းတႅမ်ႈတၢင်ႇၶၢဝ်ႇၵေႃႈ ဢမ်ႇသႄႉၼႄးၵၼ်ယဝ်ႉ၊ ၵမ်းၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်မႃးၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၵူၼ်းမိူင်းဢမ်ႇသႄႉၼႄးၼၼ်ႉၵေႃႈ လီယဝ်ႉ ဢမ်ႇၸႂ်ႈႁႃႉ။ ၵူၺ်းၵႃႈ ဢၼ်ၵူၼ်းမိူင်းဢမ်ႇသႄႉဢမ်ႇဝႃႈၼၼ်ႉၵေႃႈ မၼ်းၵေႃႈလီယဝ်ႉ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်လႃႇ ပေႃးႁဝ်းမႃးထတ်းတူၺ်း ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼႆႉ ဢမ်ႇလႆႈတိုၵ်းၵၼ်တင်း RCSS ၵေႃႈလီယဝ်ႉ။ ၵူၺ်းၵႃႈ ဢၼ်တိုၵ်ႉမႃးငွႆးယိုဝ်းယူႇၼၼ်ႉလူး ဢၼ်တိုၵ်ႉမႃးငွႆး ပႂ်ႉႁႃၶိုင်တၢင်း တႃႇတေယိုဝ်း RCSS ယူႇဝႃႈ ၸိူဝ်းၼႆႉ ၵႆႉမီးဢၢႆႈလၢႆးၶဝ်ပူၼ်ႉပႅၼ် လႄႈ ၵႂႃႇၵႂႃႇမႃးမႃး လူဝ်ႇၵဵပ်းပႅတ်ႈယဝ်ႉ ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉႁႂ်ႈၵႄႈဝႃႈ ၵူၼ်းမိူင်းၼၼ်ႉ သႄႉၼႄးႁႃႉ ဢမ်ႇၼၼ် သူဢမ်ႇႁတ်းလၢတ်ႈလွင်ႈတႄႉႁႃႉၼႆ ၶႃႈၵေႃႈၶႂ်ႈႁူႉၵႄႈလွင်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ ၶႂ်ႈၼႄး။ ၵူၺ်းၵႃႈဝႃႈ ၼႂ်းၵၢၼ်ပူၵ်းပွင်ပၼ်ၽဝ ၼႂ်းၵၢၼ်ပူၵ်းပွင်ပၼ်ၽဝ ၵူၼ်းမိူင်းလႄႈ ယႃႇႁဵတ်းမိူၵ်ႈတေႃႇၵူၼ်းမိူင်းၵႃႈၼၼ်ႉၵူၺ်းၵေႃႈ ပေႃးယဝ်ႉၼႃႇ ပေႃးယဝ်ႉဢႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ တီႈၸႄႈဝဵင်းလၢႆးၶႃႈ ဢၼ်မႃးတၢႆယူႇၼၼ်ႉလႃႇၼႆ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းၵႅၵ်ႉ ဢမ်ႇပႅတ်ႈလႆႈလႄႈ ၸင်ႇလႆႈမႃးတၢႆ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈယူႇႁင်းပိူၼ်ႈလီလီ သမ်ႉၵႂႃႇၶိုင်ႁႃငွႆးယိုဝ်း ငွႆးတိုၵ်းပိူၼ်ႈယူႇတိၵ်းတိၵ်းၼႆ။ ဢၼ်ၼႆႉဝူၼ်ႉဝႃႈ ပိူၼ်ႈငိူဝ်ႈႁေ ပႂ်ႉသူမႃးယိုဝ်းယူႇၽၢႆႇလဵဝ်ႁႃႉ၊ ဢမ်ႇၼၼ် ပိူၼ်ႈငိူဝ်ႈမၢတ်ႈပိူၼ်ႈဝႃႈ ဢမ်ႇမီးႁူဝ်ၸႂ်လႄႈ ဢမ်ႇလႆႈၵိၼ်ၶဝ်ႈမိူၼ်သူႁႃႉၼႆ။ ဢၼ်ၼႆႉၵေႃႈ လၢတ်ႈလွင်ႈတႄႉၽွင်ႈၶႃႈၼႃႇ။ ၵမ်းၼႆႉ ဢၼ်မႃးတူၵ်းသုမ်းၵႂႃႇၼႆႉသမ်ႉ တူၵ်းသုမ်းၵႂႃႇယဝ်ႉ ဢမ်ႇယဝ်ႉ။ တူၵ်းသုမ်းၵႂႃႇယဝ်ႉ ဢမ်ႇယဝ်ႉ။ ၵမ်းၼႆႉသမ်ႉ ၼႄဝႃႈ ၵူၼ်းမိူင်းပဵၼ် ၸုၼ်ႇထွၵ်ႇပၼ် ၸုမ်း RCSS။ ၸႃႉၵႂႃႇၸိူဝ်းၼႆႉ မၼ်းလီလၢတ်ႈယူႇႁႃႉ ၵႂၢမ်းၶေႃႈၼႆႉ။ ၵူၼ်းမိူင်းၼၼ်ႉ ယူႇတီႈလႂ်ၵေႃႈ ႁိူၼ်းၶဝ်ပၵ်းတီႈၼၼ်ႈၵူၺ်း ဢမ်ႇမိူၼ်သိုၵ်း။ ပေႃးၶႂ်ႈႁူႉတီႈပွင်ႇတီႈတႄႉမၼ်း သူဢမ်ႇမႃးၵေႃႈ ႁိူၼ်းပိူၼ်ႈယူႇၵႃႈၼၼ်ႈဢေႃႈ၊ သူမႃးၵေႃႈ ႁိူၼ်းပိူၼ်ႈယူႇၵႃႈၼၼ်ႈဢေႃႈ။ ၵမ်းၼႆႉ ဢၼ်သူမႃးၼၼ်ႉသမ်ႉ မႃးလွင်ႈလႂ်လႃႇ၊ မႃးလွင်ႈလီႁႃႉ၊ မႃးလွင်ႈႁၢႆႉ၊ မႃးလွင်ႈၸႃႉၼႆ သူၶိုၼ်းဝူၼ်ႉတူၺ်းၼႆႉ လွင်ႈလီလီႁႃႉ၊ လွင်ႈဢၼ်ၸႃႉၸႃႉႁႃႉၼႆ ၶိုၼ်းၵႂႃႇထတ်းတူၺ်းၶႃႈ လွင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈၸင်းသိုၵ်းၶူဝ်းၶဵဝ်ၼႃႇ မၼ်းၽင်ၼႂ်းႁူဝ်ၶႃႈႁဝ်းဝႆႉတႃႇသေႇၼႆ ဢမ်ႇၸႂ်ႈၶႃႈ။ ပေႃးဝႃႈၽၢႆႇၶူဝ်းၶဵဝ် မီးၵၢၼ်ပိၼ်ႇပႆႇလႅၵ်ႈလၢႆႈ ပေႃးၼႆၸိုင် ၶႃႈႁဝ်းဢမ်ႇဢွၵ်ႇၵႂႃႇလႆႈၶႃႈ။ ၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈၵူၼ်းႁူႉၸၵ်းၶႃႈႁဝ်းၼမ်၊ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈႁႂ်ႈမီးၸိုဝ်ႈသဵင် ဢမ်ႇၸႂ်ႈၶႃႈ။ ၸိုဝ်ႈသဵင်ၼႆႉ မီးၵေႃႈ မၼ်းၵိၼ်လႆႈၶႃႈၼႃႇ။ ၵူၼ်းႁူႉၸၵ်းၼမ် ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇလွတ်ႈၽေးပုၼ်ႈတႃႇတူဝ်ၶႃႈႁဝ်းၵွၼ်ႇဢေႃႈၼႃႇ။ မၼ်းၵေႃႈမီးတင်းၵူၼ်းႁၵ်ႉလႄႈၵူၼ်းၸင်းၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈပွင်ႇၸႂ်ပေႃးၼႆၸိုင် လွင်ႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ သင်ဝႃႈယွၼ်းမူၼ်ႉမႄးႁေဢိတ်းၼိုင်ႈ ယဝ်ႉၵေႃႈ ထိုင်တီႈလႂ်ၵေႃႈ ႁႂ်ႈၵူၼ်းမိူင်းပေႃးၶႂ်ႈယူႇၸွမ်းတီႈၼၼ်ႈၼႆ ဢၼ်ၼႆႉမၼ်းဢမ်ႇလီပုၼ်ႈတႃႇသူၶႃႈႁႃႉ၊ ဢမ်ႇၼၼ် မၼ်းဢမ်ႇလီပုၼ်ႈတႃႇၵူၼ်းမိူင်းၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ သူထိုင်တီႈလႂ် ၵူၼ်းမိူင်းပၢႆႈတီႈၼၼ်ႈ၊ သူႁွတ်ႈထိုင်တီႈလႂ် ၵူၼ်းမိူင်းထဝ်ႈပႅတ်ႈႁိူၼ်းထိုင်တီႈၼၼ်ႈၼႆ ဢၼ်ၼႆႉမၼ်းပွင်ႇဝႃႈ ၵူၼ်းဢွၵ်ႇၶၢဝ်ႇ ၽၵ်းၵႃႈၵူၼ်းမိူင်းဢွၵ်ႇၶၢဝ်ႇပၼ်တႃႇၵူၼ်းမိူင်းၶိုၼ်းၼႆႉ ၽိတ်းၼႃႇၼႆၵႂႃႇၼေႃႈ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူၵိုတ်းတိုၵ်းၵၼ်ႁိုဝ် ဢမ်ႇယိုဝ်းၵၼ်ၼႆႉ ၵူၼ်းမိူင်းလီၸႂ်ႁႃႉၼႆ လီၸႂ်ၼႃႇလူး။ ၵူၺ်းၵႃႈ ဢၼ်ၵိုတ်းတိုၵ်းၵၼ်ၼႆႉ မၼ်းယၢမ်ႈပဵၼ်မႃးလၢႆပွၵ်ႈယဝ်ႉ။ လူင်းလၢႆးမိုဝ်းၵိုတ်းတိုၵ်းၵၼ်ၵေႃႈ ပွၵ်ႈထီႉသၢမ်မႃးၵေႃႈ ပဵၼ်ၵမ်းလိုၼ်း။ တမ်ႉပႆႇတေပွၵ်ႈၵမ်းလိုၼ်းၵႂႃႇၼႆႉ လူင်းလၢႆးမိုဝ်းၵိုတ်းတိုၵ်းၵၼ် မီးၽိုၼ်လိၵ်ႈတၢင်ႇၼႄၵူၼ်းမိူင်းလႄႈ တူၺ်း ၸုမ်းသင်ႇၶႃႇၸဝ်ႈလႄႈ ၸုမ်းၵူၼ်းၼုမ်ႇတႆးၶႃႈ ၸုမ်းၵူၼ်းၼုမ်ႇတႆးၶဝ် ၵူႈၸုမ်းၸုမ်း ပိူၼ်ႈဢွၼ်ၵၼ်လီၸႂ်ယုၵ်ႉယွင်ႈ ၵမ်းလိုၼ်းသုတ်းမႃး ဢမ်ႇတၼ်းထိုင် 3 လိူၼ် ၶိုၼ်းၵႂႃႇလၵ်ႉၺွပ်းၸုမ်းၶူဝ်းလၢႆးဝႃႈ ၵမ်းၵႂႃႇလၵ်ႉယိုဝ်းၸုမ်းၶူဝ်းလၢႆးဝႃႈ။ ဢၼ်ၼႆႉမၼ်းပွင်ႇဝႃႈ ၽႂ်ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈ၊ ၵူၼ်းဢွၵ်ႇၶၢဝ်ႇဢမ်ႇၶႂ်ႈလႆႈၽွမ်ႉႁူမ်ႈၶႃႈ၊ ၵူၼ်းဢၼ်ယိပ်းၵွင်ႈၼၼ်ႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈႁႃႉၼႆ ၶိုၼ်းတွပ်ႇပၼ်ၵူၼ်းမိူင်းၽွင်ႈၶႃႈလႄႈ။ လွင်ႈတႄႉမၼ်းပဵၼ်မႃးၸိူင်ႉႁိုဝ်။ ၵမ်းၼႆႉ ဢၼ်ၼႆႉဝႃႈ ၼႂ်းၼႃႈတီႈ RCSS မီးၸိူင်ႉၼၼ်ဢေႃႈ ပဵၼ်ၸိူင်ႉၼႆဢေႃႈ ၼႆၼၼ်ႉ သူၸဝ်ႈတွၵ်ႇဢဝ်ၶႃႈ ၵူၼ်းမိူင်းၼႂ်းၼႃႈတီႈၼၼ်ႉ တီႈလႂ်ဢမ်ႇၵႂႃႇလွတ်ႈလွတ်ႈလႅဝ်းလႅဝ်း ၵႃႈလႂ်မီးတပ်ႉသိုၵ်း RCSS ပေႉၵိၼ်ၵူၼ်းမိူင်းၼႆ လၢတ်ႈမႃးၶႃႈ။ ၵူၺ်းၵႃႈ ႁႂ်ႈလၢတ်ႈလွင်ႈတႄႉၶႃႈၼႃႈ။ ၵူၺ်းၵႃႈ ဢၼ်ပဵၼ်ၽၢႆႇၶူဝ်းၶဵဝ်ၼၼ်ႉ သမ်ႉမႃးလႃႇဝႃႈ မဵဝ်းၼၼ်ႉမဵဝ်းၼႆႉ ၸိူင်ႉၼၼ်ၸိူင်ႉၼႆ ၸႃႉဢၼ်သူယူႇမိူင်းထႆး သေၼႄးပိူၼ်ႈ လႃႇပိူၼ်ႈယူႇၵူႈဝၼ်းၼႆႉ ထၢမ်ပၼ်ၵိၼ်ၵႂၢမ်းတႆးသိၼ်ႈတႆးသိူဝ်းၼေႃႈ။ ၸႃႉၵႂႃႇၸိူဝ်းၼႆႉ ပဵၼ်ၵူၼ်းမီးဢွၵ်းဢေႃႁႃႉ။ ဢမ်ႇၼၼ် လႆႈၵိၼ်ငိုၼ်းၶွၼ်ႇ ငိုၼ်းထၢမ်းၵူၼ်းမိူင်းလႄႈ ပွင်ႇဝႃႈ သူဢမ်ႇႁပ်ႉလႆႈလွင်ႈဢၼ်ပိူၼ်ႈဢွၵ်ႇၶၢဝ်ႇႁႃႉၼႆ ၶိုၼ်းတွပ်ႇတူၺ်းၶႃႈလူး ၼႃႈ။ ပေႃးႁဝ်းၶႃႈမႃးတူၺ်းၽၢႆႇၶၢဝ်ႇသူ ဢၼ်ပဵၼ်တႄႉမီးတႄႉယူႇၼၼ်ႉၼႆ ႁဝ်းၶိုၼ်းမႃးၸွမ်းတူၺ်းငဝ်းလၢႆးၼၼ်ႉၼႆ မၼ်းပဵၼ်လွင်ႈသုၵ်ႉယုင်ႈဢူၼ်ႈဢၢၼ်ႇၵူၺ်း။ ၼႃႈ လၢတ်ႈလွင်ႈဢၼ်တီႈသိုဝ်ႈသႂ် လၢတ်ႈလွင်ႈတီႈဢၼ်မၢၼ်ႇမႅၼ်ႈ ပေႃးပဵၼ်ၸႂ်ၶူဝ်းၶဵဝ်ၵေႃႈ မႃးလႃႇဢၼ်ၼႆႉ လွင်ႈလႃႇၼၼ်ႉ သမ်ႉပဵၼ်ၵႂၢမ်းဢၼ်ဢမ်ႇလီၵိၼ်လီဢဝ် ၵႂၢမ်းဢၼ်ပဵၼ်ၵႂၢမ်းတႆးသိၼ်ႈတႆးသိူဝ်းလၢႆလၢႆ။ ပေႃးပိူၼ်ႈလႃႇၵႂႃႇၶိုၼ်းသမ်ႉဝႃႈ ပေႃႈမႄႈႁဝ်းဢမ်ႇၵဵဝ်ႇသင်၊ မႂ်းဢမ်ႇၵဵဝ်ႇၵေႃႈ မႂ်းၶိုၼ်းတၵ်ႉမႃးလၢတ်ႈတေႃႇတင်းသုၼ်ႇတူဝ်ၵေႃႈလႆႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈလႃႇထိုင်ပေႃႈထိုင်မႄႈလူး ၼႃႈ။ ၼႃႈၵေႃႈဢမ်ႇႁတ်းပျႃး သမ်ႉၶႂ်ႈဝႃႈလႃႇပိူၼ်ႈ။ ၸုမ်းၵိၼ်ယႃႈ ၸုမ်းၵႃႉယႃႈၼႆႉ မၼ်းၵႆႉပဵၼ်ၼႆၶႃႈၼႆႉ ၼႃႈ။ ပေႃးႁဝ်းမႃးတူၺ်း ႁဝ်းတူၺ်းၵႂႃႇတူၺ်းမႃး ၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼၼ်ႉ ပဵၼ်ၸိူင်ႉႁိုဝ်လႃႇ။ ပေႃးပဵၼ်ၽၢႆႇၶၢဝ်ႇသူလၢတ်ႈ သမ်ႉပဵၼ်မဵဝ်းၼိုင်ႈ၊ လၢႆးႁဵတ်းတပ်ႉသိုၵ်း သမ်ႉပဵၼ်ထႅင်ႈမဵဝ်းၼိုင်ႈ။ ဢၼ်ၼႆႉပွင်ႇဝႃႈ သူသွင်ၵေႃႉၼႆႉၵူၺ်း ၵေႃႈဢမ်ႇလူင်းႁွႆးၵၼ်ႁဝ်းလႃႇ၊ ယူႇၸုမ်းလဵဝ်ၵၼ်ၼၼ်ႉၼႆႉ ၼႃႈ၊ ယူႇၸုမ်းလဵဝ်ၵၼ်ၼႃႈ။ ၽူႈၶၢၼ်ပၢၵ်ႇၵေႃႈ ပဵၼ်ၼႂ်းၸုမ်းသူ၊ တပ်ႉသိုၵ်းၵေႃႈ ယူႇၼႂ်းၸုမ်းသူ။ ၵူၺ်းၵႃႈ ၵေႃႉၼိုင်ႈလၢတ်ႈၵႂႃႇမဵဝ်းၼိုင်ႈ၊ ဢၼ်လူင်းမိုဝ်းႁဵတ်း သမ်ႉႁဵတ်းထႅင်ႈမဵဝ်းၼိုင်ႈ။ ဢၼ်ၼႆႉပွင်ႇဝႃႈ ၵူၼ်းမိူင်းသႄႉၼႄးႁႃႉ၊ ဢၼ်ၼႆႉပွင်ႇဝႃႈ ၵူၼ်းမိူင်းဢမ်ႇလၢတ်ႈလွင်ႈတႄႉႁႃႉ။ ဢၼ်ၼႆႉ ၶိုၼ်းသပ်းလႅင်းၼႄၵူၼ်းမိူင်းၶႃႈ။ ၵဝ်ၶႃႈၼႆႉ ပဵၼ်ၵူၼ်းမိူင်းၶႃႈဢေႃႈ။ ၵဝ်ၶႃႈဢမ်ႇႁူႉတီႈပွင်ႇလႄႈ ၵဝ်ၶႃႈၵေႃႈ ၶႂ်ႈႁူႉမိူၼ်ၵူၼ်းမိူင်း တင်းမူတ်းတင်းသဵင်ႈၼၼ်ႉၶႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈၵူၼ်းမိူင်းတႆး ပွတ်းႁွင်ႇပွတ်းၸၢၼ်းၼၼ်ႉ ပိူၼ်ႈလၢတ်ႈပဵၼ်သဵင်လဵဝ်ၵၼ်ဝႃႈ ပေႃးတိုၵ်ႉမီးၸုမ်းၶူဝ်းၶဵဝ်ယူႇၼႆ ယႃႇထၢမ်ႁႃလႃႇလွင်ႈၽွမ်ႉႁူမ်ႈ။ ပိူၼ်ႈတေၸႂ်ႉၶဝ်ပဵၼ်ၶိူင်ႈမိုဝ်းႁေ တႃႇတေတိုၵ်းၶိုၼ်းတႆး တႃႇတေယိုဝ်းၶိုၼ်းတႆး တႃႇတေသၢင်ႈပၼ်ႁႃတေႃႇတႆး တေႃႇတႆးၶိုၼ်းတႆး။ ဢၼ်ၼႆႉပွင်ႇဝႃႈ ပိူၼ်ႈတင်းၼမ်ၼၼ်ႉ တိုၼ်းႁူႉႁၼ် လွင်ႈတႅၵ်ႇလႅင်း လွင်ႈၸႅင်ႈလႅင်းၶဝ် ၼႃႈ။ ဢၼ်ၼႆႉၶႃႈ ပေႃးဝႃႈၶႂ်ႈႁူႉလွင်ႈတႄႉတႄႉမၼ်း ပေႃးလႆႈၸိုင် ပဵၼ်ၸိူင်ႉႁိုဝ်မႃးၵေႃႈလီယဝ်ႉ၊ ပဵၼ်ၸိူင်ႉႁိုဝ်ၵေႃႈယဝ်ႉ။ ၵူၺ်းၵႃႈ ဢၼ်ပိူၼ်ႈလၢတ်ႈၵႂႃႇ ဢမ်ႇဝႃႈၸုမ်းသင်ႇၶႃႇလႄႈ မိူၼ်ၸိူင်ႉၼင်ႇ ၸဝ်ႈတူၼ်ၶူးလူင် တွၵ်ႉတိူဝ်ႇ ၶမ်းမၢႆၵေႃႈ ယၢမ်ႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်း ၼႂ်းမုၵ်ႉၸုမ်းသင်ႇၶႃႇ ၼႂ်းမုၵ်ႉၸုမ်းလူင် ပႃႇတီႇမႂ်ႇသုင်ၸိုင်ႈတႆး။ မိူၼ်ၸိူင်ႉၼင်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸိုင်ႈၵေႃႈ လူင်းၵႂႃႇယဝ်ႉ။ ၵမ်းလိုၼ်းသုတ်းမႃး ၶေႃႈသင်ႇသွၼ်သႃႇသၼႃႇလႄႈ ၶေႃႈတုၵ်းယွၼ်းသႃႇသၼႃႇပုတ်ႉထၵေႃႈ ဢမ်ႇပဵၼ်လႆႈမႃး။ ၵွပ်ႈၼၼ်လႄႈ သူၼႆႉတိုၼ်း ၽီသင်ႇဢမ်ႇလႆႈ ၵူၼ်းသွၼ်ဢမ်ႇပဵၼ်ယဝ်ႉ ၵူၼ်းသွၼ်ဢမ်ႇလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တေႁဵတ်းလႆႈမိူဝ်ႈလဵဝ်ၼႆႉ တၢႆလုၵ်ႈလဵဝ်ၶႃႈ ၼႂ်းတပ်ႉသိုၵ်းၶူဝ်းၶဵဝ်ဢၼ်ဝႃႈၼႆႉ။ ပေႃးဢမ်ႇတၢႆလုၵ်ႈလဵဝ်ၼႆ တေလႆႈ တေပူၼ်ႉၼမ်ႉငိူဝ်ႈႁႃႉၼႆ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁႃမီးလွင်ႈၽွမ်ႉႁူမ်ႈမႃး ပိူၼ်ႈဢဝ်လွင်ႈဢၼ်ၵၢၼ်ၵႃႉပၢႆးမၢၵ်ႈမီး ၽိတ်းပၵ်းပိူင်မၢႆမီႈ မိူၼ်ၸိူင်ႉၼင်ႇ ၵႃႉယႃႈႁိုဝ် ႁူင်းတူမ်ႈယႃႈႁိုဝ် ပုတ်ႇၽုၺ်ႇပၼ်ႁူင်းတူမ်ႈယႃႈႁိုဝ် ၵပ်းသိုပ်ႇပၼ် တီႈတေၶႃႉၶၢႆ ယႃႈမဝ်းၵမ် ထဵဝ်ႈသၢမ်ထဵဝ်ႈသီႇႁေ ၵမ်းၼႆႉ ပေႃးမူတ်းထဵဝ်ႈသီႇမႃး တႃႇတေမီးငိုၼ်းၵိၼ် လဵင်ႉလုၵ်ႈလဵင်ႉမေး တႃႇတေမီးၵျႃး ၼႄၵူၼ်းဝၢၼ်ႈၵူၼ်းမိူင်း ပေႃးၼႆၸိုင် ဢၼ်ၼၼ်ႉ ပိူၼ်ႈၶိုၼ်းၽဵဝ်ႈပႅတ်ႈ။ ပေႃးပိူၼ်ႈၽဵဝ်ႈပႅတ်ႈယဝ်ႉ ၵမ်းၼႆႉ မေႃလွၵ်းလၢႆးႁႃၵိၼ်ယဝ်ႉၶႃႈၼႃႈ ၵမ်းၼႆႉ ၼႃႈ ဢမ်ႇႁူႉၸၵ်းလွၵ်းလၢႆးႁႃၵိၼ်ယဝ်ႉ ၵမ်းၼႆႉ ၶိုၼ်းၵဵပ်းၶွၼ်ႇ ယွၼ်းငိုၼ်း ၵဵပ်းၶဝ်ႈ ၵူၼ်းဝၢၼ်ႈၵူၼ်းမိူင်း ၶိုၼ်းဢဝ်ၵႂႃႇလဵင်ႉလုၵ်ႈလၢင်းၼၢင်းမေးၶဝ်။ ဢၼ်ၼႆႉ တိုၵ်ႉပွင်ႇဝႃႈ ၵူၼ်းဢွၵ်ႇၶၢဝ်ႇ ဢၼ်ပဵၼ်ၽၵ်းၵႃႇၵူၼ်းမိူင်း မိူၼ်ၸိူင်ႉၶၢဝ်ႇၸၢႆးဝၼ်းၼႆႉ သႄႉယူႇႁႃႉ။ ၽူႈၶၢၼ်ပၢၵ်ႇသူၼၼ်ႉၵေႃႈ လၢတ်ႈလီလီၵေႃႈလႆႈ ယႃႇပၼ်ၵိၼ်ယႃႈၶႃႈ။ ၵူၼ်းၸပ်းၽိၼ်ႉယႃႈၼႆႉ မိူဝ်ႈမၼ်းလႆႈၵိၼ်ပဵၼ်မဵဝ်းၼိုင်ႈ၊ မိူဝ်ႈမၼ်းဢမ်ႇလႆႈၵိၼ်ႁေ တေႃးသမၼ်းတိုၵ်ႉဢွၵ်ႇပဵၼ်ထႅင်ႈမဵဝ်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ပေႃးသူၶႂ်ႈပိၵ်ႉပႅတ်ႈလွင်ႈၵၢၼ်သႄႉၼႄးၼၼ်ႉၼႆ ပိၵ်ႉပႅတ်ႈၽူႈၶၢၼ်ပၢၵ်ႇ ဢၼ်ဢွၵ်ႇမႃးႁဝ်ႇမႃးႁွၼ်ၵူၼ်းမိူင်းထႆးယူႇၼၼ်ႉ ၵူႈဝၼ်းဝၼ်းၼၼ်ႉၵေႃႈ လီယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးဝႃႈဢွၵ်ႇမႃးပိၵ်ႉပႅတ်ႈသူပ်းမၼ်း ပေႃးလႆႈၸိုင် တႃႇဝႃႈၵူၼ်းမိူင်းတေထွမ်ႇၵႂၢမ်းလႄႈ ႁဵတ်းၸွမ်းၼင်ႇ ၽူႈၶၢၼ်ပၢၵ်ႇသူလၢတ်ႈမႃးၼၼ်ႉၼႆ မၼ်းပဵၼ်လႆႈၶႃႈၼႃႇ၊ မၼ်းတိုၼ်းပဵၼ်လႆႈ။ ပေႃးလႆႈမႃးႁၼ်ၼႂ်းၸုမ်းဢၼ်ၼႆႉၵေႃႈ ၶႃႈႁဝ်းပေႃးၶႂ်ႈၶူဝ်ၼေႃႈ၊ ၶႂ်ႈၶူဝ်တႄႉၵေႃႈၶႃႈၼႃႇ။ ဢၼ်ၼႆႉၵေႃႈ ၸုမ်းၶူဝ်းၶဵဝ် SSPP ၸုမ်းၽၢႆႇပၢႆးယူႇလီ SSPP လူင်းတူၺ်းထိုင် ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ထႅင်ႈ SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ။ ဝၼ်းထီႉ 13 3 လိူၼ် ပီ 2025 ၸုမ်းၽၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လူင်းပိုၼ်ႉတီႈ တူၺ်းထိုင်ပၼ်ပၢႆးယူႇလီ လႄႈ ၸတ်းႁဵတ်းပၢင်ၵုမ်ပၼ် ပိုၼ်ႁူႉလွင်ႈပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 3 မိူင်းသူႈ ၸႄႈဝဵင်းဝၢၼ်ႈႁႆး ၸဵမ်ၸိူဝ်းၼႆႉယူႇယဝ်ႉ။ ဢၼ်ၼႆႉၶႃႈၼႃႇ ၶႃႈလၢတ်ႈလီလီ လၢတ်ႈၼႄတႄႉတႄႉ ဢၼ်သူၸဝ်ႈလူင်းပၼ် တၢင်းႁူႉပၢႆးယူႇလီၼၼ်ႉၼႆႉ ၶႃႈၶႂ်ႈႁႂ်ႈမေႃယႃၶဝ်ၸိူဝ်းၼႆႉ ၵႂႃႇယႃပၼ်ၵူၼ်းလူင်ဝၢၼ်ႈႁႆး ႁႂ်ႈႁၢႆငိူဝ်ႈၸွင်ႇလႆႈၶႃႈၼႃႇ။ ႁႂ်ႈႁၢႆငိူဝ်ႈၶႃႈ၊ ႁႂ်ႈႁၢႆၵျၵ်ႉၶႃႈ၊ ၸွင်ႇလႆႈၶႃႈႁိုဝ်။ ဢၼ်ၼႆႉ ၶႃႈႁဝ်းတုၵ်းယွၼ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈသင်လႄႈ ၶႃႈႁဝ်းဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇဝႃႈၵူၼ်းမိူင်းတီႈလႂ် ပေႃးလႆႈႁၼ်ၶူဝ်းၶဵဝ်ၼႆ ၸႂ်ၼႆႉဢမ်ႇလီၶႃႈ၊ ၸႂ်ၼႆႉတူၵ်း၊ ၸႂ်ၼႆႉဢူၼ်ႈဢွၼ်ႇ၊ ၸႂ်ၼႆႉယုၵ်ႉယွမ်းၵႂႃႇၵမ်းသိုဝ်ႈၼႆ။ ဢၼ်ၼႆႉမၼ်းပွင်ႇဝႃႈ မၼ်းပဵၼ်တပ်ႉသိုၵ်း ဢၼ်ၵူၼ်းမိူင်းတေလႆႈပိုင်ႈဢိင်ၸႂ်ယႂ်ႇတႄႉတႄႉယူႇႁႃႉ။ ယဝ်ႉပဵၼ်ၵူၼ်းမိူင်း ပဵၼ်တပ်ႉသိုၵ်း ဢၼ်ၵူၼ်းမိူင်းတေႁႂ်ႈၶဝ်ႁႄႉၵင်ႈပၼ်ဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးလွတ်ႈၶဵၼ်ယူႇႁႃႉၼႆ ဢမ်ႇၶႃႈ။ ဢၼ်ၼႆႉတီႈ ပိူၼ်ႈၽဵဝ်ႈတီႈ ၺွပ်းလႆႈၸုမ်းၵျႃႇၽႅၼ်ႉ တီႈတၢင်ႉယၢၼ်း 165 ၵေႃႉၼၼ်ႉ တမ်ႉဢမ်ႇႁၼ်ၼႂ်းၸုမ်းၶူဝ်းၶဵဝ်ၶဝ် တၢင်ႇၶၢဝ်ႇဝႆႉပႃးၼိူဝ် SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ၊ ဢမ်ႇႁၼ်တႅမ်ႈတၢင်ႇပႃးၶႃႈဢေႈ။ ဝႃႈလႃႈၵေႃႈ မၼ်းပဵၼ်ပေႃႈလဵင်ႉသူလႄႈ ၸႂ်ဢမ်ႇလီၸွမ်း ႁတ်းတၢင်ႇၶႃႈတေႃႈ။ ဢၼ်ၼႆႉၶႃႈၼႃႇ ပေႃးၶႃႈမႃးတူၺ်းၸွမ်းငဝ်းလၢႆး ဢၼ်ၶဝ်တၢင်ႇၼႆႉတႄႉ လီယုၵ်ႉယွင်ႈဢဝ်ၼမ်ႉၸႂ်ယူႇၶႃႈ။ ၵူၺ်းၵႃႈ ပေႃးလႆႈၶဝ်ႈၵႂႃႇယူႇၼႂ်းမုၵ်ႉၸုမ်းၶဝ်ၸဝ်ႈတႄႉတႄႉၼႆႉ မၼ်းဢမ်ႇမီးလွင်ႈသင်ၶႃႈၼႃႇ၊ ဢမ်ႇႁဵတ်းသင်လီတွၼ်ႈတႃႇၵူၼ်းမိူင်းႁဝ်းၶႃႈၼႃႇ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈ။ ထၢင်ႇလႆႈၶႂ်ႈၸပ်းၽိၼ်ႉယႃႈၼႂ်းၸုမ်းၶူဝ်းၶဵဝ်ဢမ်ႇႁူႉၼႆ။ ဢၼ်ၼႆႉၵေႃႈ တေပဵၼ် ၸဝ်ႈၼႃႈတီႈၽၢႆႇထႆးပိူၼ်ႈၼႆၶႃႈၼေႃႈ၊ ၺွပ်းလႆႈယႃႈမဝ်းၵမ် ႁႃႉ၊ ၺွပ်းလႆႈယႃႈမဝ်းၵမ်ထႅင်ႈ ၸွမ်းလႅၼ်လိၼ်တႆးထႆးၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၵေႃႈ ၸဝ်ႈၼႃႈတီႈၽၢႆႇထႆးၶဝ် ၺွပ်းလႆႈယႃႈမႃႉ ယႃႈၽိၼ်ႇၽိူၵ်ႇ ယႃႈၶေႇတႃႇမိၼ်ႇ ထႅင်ႈတင်းၼမ်။ ဢၼ်ၼႆႉၵေႃႈ ပွင်ႇဝႃႈ ပိူၼ်ႈပိၼ်ႈပႅတ်ႈမေႃႈၶဝ်ႈ ၸုမ်းၽူႈမိူၵ်ႈမႆႈၶဝ်ထႅင်ႈဢေႃႈၶႃႈၼႆၼေႃႈ။ ဢၼ်ၼႆႉၵေႃႈ ပိူၼ်ႈပိၼ်ႈပႅတ်ႈမေႃႈၶဝ်ႈၶဝ်ယဝ်ႉၼႆ ၶဝ်သမ်ႉတေလႆႈမိူဝ်းၵဵပ်းၶွၼ်ႇ ယွၼ်းငိုၼ်းထႅင်ႈ တီႈပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇမီးပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇဝႆႉမိူင်းတႆး ၵူၼ်းထဝ်ႈယူႇဝႆႉမိူင်းတႆး ၵူၺ်းၵႃႈ လုၵ်ႈလၢၼ်သမ်ႉယူႇဝႆႉၼႂ်းမိူင်းထႆး တေလႆႈမိူဝ်းၵဵပ်းၶွၼ်ႇတီႈႁိူၼ်းသေ ၵူၼ်းတၢင်းႁိူၼ်းသမ်ႉ တေလႆႈမႃးယွၼ်းငိုၼ်းလုၵ်ႈလၢၼ် ၸိူဝ်ႉၶိူဝ်းတၢင်းမိူင်းထႆးထႅင်ႈ။ ဢၼ်ၼႆႉပွင်ႇဝႃႈ ၵူၼ်းမိူင်းထႆးၼႆႉ ဢမ်ႇလႆႈသႂ်ႇငိုၼ်း ဢမ်ႇလႆႈသၢင်ႈၶွၼ်ႇပၼ်ၶူဝ်းၶဵဝ်ဝႃႈၼၼ် မၼ်းဢဝ်တႃတီႈလႂ်မႃးႁဵတ်းဝႃႈ မၼ်းဢဝ်ဢီႈသင်ၵႂႃႇသႂ်ႇဝႆႉၼႂ်းႁူဝ်တႃ မၼ်းဢဝ်ဢတၢတ်ႈတူႉၶႃႈတေႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉၵႄႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈၶႂ်ႈႁူႉၼႆႉ မၼ်းမီးလၢႆလွင်ႈလၢႆဢၼ်ၶႃႈ။ ၵူၺ်းၵႃႈ ၶဝ်တေတွပ်ႇပၼ်ၶႃႈလႆႈႁိုဝ် ဢမ်ႇတွပ်ႇပၼ်လႆႈၼၼ်ႉၼႆႉ ၶႃႈဝူၼ်ႉဝႃႈ မၼ်းတွပ်ႇပၼ်လႆႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ ႁဝ်းၶႃႈလၢတ်ႈၵႂႃႇလႄႈ မၼ်းၽိတ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵူၺ်းၵႃႈ ဢၼ်သူႁဵတ်းၽိတ်းၼၼ်ႉ မၼ်းထုၵ်ႇတႃႇသေႇၼႆၵေႃႈ ဢမ်ႇပဵၼ်သင်။ ၵဝ်ၶႃႈၵေႃႈ တေလၢတ်ႈလွင်ႈဢၼ်သူႁဵတ်းထုၵ်ႇၼၼ်ႉ ၵႂႃႇၸွမ်းဢၼ်သူႁဵတ်းၼၼ်ႉ တႃႇသေႇၼႆ ၵဝ်ၶႃႈ တေၶတ်းၸႂ်သႂ်ႇႁႅင်းသေ ႁဵတ်းၵႂႃႇတၢင်းၼႃႈ။ ၵူၺ်းၵႃႈ သင်ဝႃႈ ၵဝ်ၶႃႈ ဝၼ်းလႂ်ဝၼ်းၼိုင်ႈ ၵဝ်ပွႆႇၽႃႈၵူၼ်းမိူင်းၵႂႃႇၼႆ ၵဝ်ၶႃႈၵေႃႈ တိုၼ်းပဵၼ်ဢၢႆႈၵႅၵ်ႉၵေႃႉၼိုင်ႈၵူၺ်းၼႆ ၵဝ်ၶႃႈတိုၼ်းပွႆႇၽႃႈလႆႈလႃးလႃးၶႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈၼႃႈ။ ဢဝ်ၶၢဝ်းယၢမ်းဢၼ်မီးၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵႂႃႇဢိတ်းဢွတ်းၸိူင်ႉၼႆ တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်။